မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ဝၢႆးပၢင်တိုၵ်းပၢင်ယၢၼ်သိုၵ်း 1027 ပီ 2023 ၼၼ်ႉမႃးယဝ်ႉၼႆႉ ယူႇတီႈၸုမ်းသိုၵ်းၵူဝ်းၵၢင်ႉ MNDAA တိုၵ်းသိမ်းလႆႈဝဵင်းၼႂ်းမိူင်းတႆးပွတ်းႁွင်ႇလၢႆဝဵင်းတီႈၸုမ်းသိုၵ်းမၢၼ်ႈ။ ဝၢႆးၼၼ်ႉ သိုပ်ႇတင်ႈယူင်ႉပိူင်ဢုပ်ႉပိူင်ႇၽွင်းငမ်းသေတႃႉ ၵူၼ်းမိူင်းပိုၼ်ႉတီႈၶဝ်လၢတ်ႈဝႃႈ လုၵ်ႈဢွၼ်ႇၸိူဝ်းႁဵၼ်းၼႂ်းႁူင်းႁဵၼ်း ဢၼ်ပိုတ်ႇၽုၺ်ႇၼၼ်ႉ ထူပ်းလွင်ႈယၢပ်ႇၽိုတ်ႇ ယွၼ်ႉဢမ်ႇၶဝ်ႈပဵၼ်တၢင်းၵၢၼ်ၼႆၶႃႈ။ ဝၢႆးၶဝ်မႃးဢုပ်ႉၼႆႉတႄႉ မၼ်းတေဢမ်ႇမီးၽူႈလၵ်းၽူႈလွမ်ၵႃႈ ၼၼ်ႉတႄႉ တေပဵၼ်လွင်ႈဢၼ်ၵတ်းယဵၼ်ၸႂ်။ တႄႇဝႃႈ ပေႃးဝႃႈၽၢႆႇလုၵ်ႈဢွၼ်ႇၶိုၼ်ႈၵျွင်းၼႆႉၵေႃႈ ဝၢႆးၶဝ်မႃးဢုပ်ႉၼႆႉၼႆႉ မၢင်ၸိူဝ်းၵေႃႈ တေလႆႈယၢပ်ႇၽိုတ်ႇ မၼ်းသမ်ႉဢမ်ႇၸႂ်ႈဢသူဝ်းယႃႉၼေႃႈ။ ၵျွင်းတႄႉ ၶဝ်ၽုၺ်ႇပၼ်ပုၵ်ႇမၢၼ်ႇယူႇ တႄႇဝႃႈ ၶဝ်သမ်ႉပေႃးဝႃႈ ၶိုၼ်းၵႂႃႇယူႇၵျွင်းဢသူဝ်းယႃႉၼႆ ၶဝ်သမ်ႉဢမ်ႇၸၢင်ႈတလၢင်းဝႃႈ တေယၢပ်ႇၽိုတ်ႇ လႆႈၶိုၼ်ႈဢတၢၼ်းၸိူင်ႉၼႆ မၼ်းတေမီးယၢပ်ႇၽိုတ်ႇဢိတ်းၼိုင်ႈၶႃႈ။ ၼၼ်ႉတႄႉ မၼ်းပဵၼ်လွင်ႈဢၼ်တုမ်ႉတိူဝ်ႉ လုၵ်ႈဢွၼ်ႇၽၢႆႇတႆးပဵၼ်ဢၼ်ၼၼ်ႉ ၼိုင်ႈပီၼႆႉၵေႃႈ မၼ်းၵေႃႈငၢႆႈငၢႆႈၶႃႈလႄႈ။ မၢင်ၸိူဝ်းတႄႉ ဢၼ်ပိူၼ်ႈၶႂ်ႈပဵၼ်တယႃႇဝုၼ်ႇတႄႉ ဢၼ်ပေႃႈမႄႈပိူၼ်ႈဢူဝ်းလႆႈဢႃးလႆႈၵေႃႈ ပိူၼ်ႈပွႆႇၵျွင်းလႆႈဝႄႈၼၼ်ႉၼႃႇၼေႃႈ။ ပိူင်လူင်တႄႉၵေႃႈ မၢၵ်ႇမႅင်းၼႆႉ မီးလၢႆမဵဝ်းၶႃႈၼေႃႈ။ တဵမ်ဢဝ်မၢၵ်ႇၽင်လိၼ်ၼႆႉ မၢၵ်ႇဢၼ်ႁၢင်ႈၵၢင်ႇဝႆႉၸိူဝ်းၼႆႉၶႃႈၼေႃႈ။ မၢၵ်ႇၽင်လိၼ်ၵေႃႈ မီးထႅင်ႈလၢႆမဵဝ်းဢေႃႈ။ မၢၵ်ႇမၢင်မဵဝ်းၼႆႉ ပဵၼ်မၢၵ်ႇၽင်လိၼ်ဢေႃႈ ၵူၺ်းၵႃႈဝႃႈ ႁူဝ်မၼ်းတေပႅၼ်ႇဝႆႉၼိူဝ်လိၼ်ဢီး ၸိူင်ႉၼၼ်ၵေႃႈမီးၼၼ်ႉၼႃႇၼေႃႈ။ မိူၼ်ၼႆၶႃႈ ႁၢင်ႈမၼ်း။ ဢၼ်ၼႆႉတေပဵၼ်ႁူဝ်ပႅၼ်ႇဝႆႉၼိူဝ်လိၼ်ဢီးဢီးၼၼ်ႉၼႃႇၼေႃႈ။ ယဝ်ႉၵေႃႈ ဢၼ်ႁူဝ်မၼ်းပႅၼ်ႇၼိူဝ်လိၼ်ႁေ တေပဵၼ်ႁၢင်ႈၶူၺ်လိၼ်မႂ်ႇမႂ်ႇ ၸိူင်ႉၼႆၵေႃႈမီးဢေႃႈ။ ၸွမ်းလိၼ်ၼႆႉၼႃႇ တေမီးထႅင်ႈမၢၵ်ႇဢၼ်ႁၢင်ႈၵၢင်ႇဝႆႉၸွမ်းၸိူၵ်ႈ ၸိူင်ႉၼႆၵေႃႈမီးဢေႃႈ။ ပေႃးဝႃႈႁဝ်းၵႂႃႇၽၢင်ၺႃးၸိူၵ်ႈမၼ်းၼၼ်ႉၵေႃႈ ၺႃးၸိူၵ်ႈမၼ်းၼႆ တေႁဵတ်းႁႂ်ႈမၢၵ်ႇတႅၵ်ႇၼၼ်ႉၼႃႇၼေႃႈ။ ဢၼ်ၼႆႉၶႃႈ။ ဢေႃႈ ဢၼ်ၼႆႉၶႃႈၼေႃႈ။ ၸႂ်ႈဢေႃႈ။ ႁိူဝ်ႉ မၢၵ်ႇႁိုဝ်လႃႇၼၼ်ႉ။ ႁႃႉ ၸႂ်ႈႁႃႉ။ ပေႉၵိုတ်း ယႃႇပေမႃး ဢမ်ႇထုၵ်ႇလီယူႇၸမ်ၼႆႉ။ ထွႆ ထွႆဢွၵ်ႇၵႂႃႇၵဝ်ႇၶိုၼ်းၼႃႇ။ ထွႆလီလီၼႃႇ။ ဢေႃႈ ပေႃးႁဝ်းၶႃႈႁၼ်ၺႃးမၢၵ်ႇမႅင်းၸိူင်ႉၼႆ ႁဝ်းၶႃႈထုၵ်ႇလီႁဵတ်းမိတ်ႈမၢႆဝႆႉၶႃႈၼေႃႈ။ ၼၼ်ႉၼႃႇဝႃႈ ၸႂ်ႈဝႃႈ ဢၼ်ႁဵတ်းမိတ်ႈမၢႆၼႆႉ ပဵၼ်ပုၼ်ႈၽွၼ်းႁဝ်းၵမ်းလဵဝ်ဝႃႈ။ ယဝ်ႉၵေႃႈ ပေႃးဝႃႈ ၾၢႆႇၵႅတ်ႇၶႄမၢၵ်ႇမႅင်းၶဝ်ၼေႃႈ ယၢမ်ႈလၢတ်ႈဝႃႈ ပေႃးဝႃႈႁၼ်မၢၵ်ႇမႅင်းၸိူင်ႉၼႆၼႆ ႁဝ်းထုၵ်ႇလီထွႆမႃးတၢင်းၵဝ်ႇ မွၵ်ႈ 10 ယၢင်ႈၼႆၼႆဝႃႈၼႃႇ။ ပေႃးယဝ်ႉၵေႃႈ ႁဵတ်းမိတ်ႈမၢႆဝႆႉ ၼင်ႇႁိုဝ်ၵူၼ်းၸိူဝ်းဢမ်ႇႁူႉၼၼ်ႉ တေၽွႆႇယဵပ်ႇၺႃးၼၼ်ႉၼႃႇၼေႃႈ။ ဢၼ်ၼႆႉၵေႃႈ ႁဝ်းထုၵ်ႇလီႁဵတ်းဝႆႉၼၼ်ႉၼႃႇၼေႃႈ။ လိူဝ်ၼၼ်ႉ ၵူၼ်းမိူင်းပိုၼ်ႉတီႈၶဝ်လၢတ်ႈဝႃႈ မၢင်ပိုၼ်ႉတီႈၼႆႉ ယူႇတီႈၾၢႆႇၸုမ်းသိုၵ်းၵူဝ်းၵၢင်ႉၶဝ် မီးဝႆႉပၼ်ႁူင်းယုတ်းယႃၼႆသေတႃႉ ယင်းပႆႇမီးယႃႈယႃပိုၼ်ႉထၢၼ်ၵုမ်ႇထူၼ်ႈ ၼႆႉႁဵတ်းႁႂ်ႈၵူၼ်းမိူင်းပိုၼ်ႉတီႈၶဝ် ဢမ်ႇၸၢင်ႈပိုင်ႈဢိင် လႆႈႁႃၸူးတၢင်ႇတီႈဝႆႉၵေႃႈမီးၼႆၶႃႈ။ ႁူင်းယႃတႄႉၵေႃႈ မီးဝႆႉၶႃႈ၊ မေႃယႃၶဝ်တႄႉဢေႇၶႃႈ၊ ၵူၼ်းႁဵတ်းၵၢၼ်တႄႉဢေႇ။ လႄႈၵေႃႈ ယၢပ်ႇတႄႉၵေႃႈ ၵေႃႈၵႂႃႇလႆႈလွင်ႈ ၵႂႃႇလႆႈထမ်း ၵႂႃႇၵႂႃႇၸႂ်ႉလွၼ်ႉၼႆၶႃႈ၊ တႄႉၵေႃႈလႆႈၵႂႃႇလၢတ်ႈသဵဝ်ႈ။ တီႈၼမ်ႉပွၵ်ႈၼႆႉ ၵႂႃႇၵႂႃႇၸႂ်ႉလွၼ်ႉၼႆႉ မၼ်းထမ်းၶဝ်ၼႆႉ ၵေႃႈပွင်ႇဝႃႈၼႆ ပေႃးလွၼ်ႉၵႂႃႇထမ်း ၵမ်းမႃး မီးလွၼ်ႉၵေႃႈမဝ်းၵႃးဝႃႈ လွၼ်ႉၵေႃႈထမ်းမဝ်းလႄႈ မၼ်းပေႃးထၵ်ႉၶၢၼ်ၼႆၶႃႈၼႆႉ ဢူဝ်းၵၢတ်ႇၵႆဢႃႈ။ ယူႇလီ လႄႈ ၵမ်ႈပႃႈၼမ်လႄႈ တဵမ် CDM တဵမ်မၢၼ်ႈ တဵမ်ၶႄႇ တဵမ်တႆး မၼ်းၵေႃႈမီးယူႇ။ ၵေႃႈၼႃႇ မၼ်းၵႃႈ တီႈၶဝ်ၼႆႉ ၶဝ်မႃးသွၼ်ငိုၼ်းၶႄႇၼႆ ၵေႃႈ မၢင်ဢၼ်ၵေႃႈ ၶဝ်ၵေႃႈပၼ်လၢႆး တဵမ်တဵမ်ထူၼ်ႈထူၼ်ႈ ႁႂ်ႈမီးလွင်ႈႁုၼ်ႈမုၼ်းၶိုၼ်ႈယႂ်ႇ ပဵင်းဢသူဝ်းယႃႉလႄႈ မၼ်းပဵင်းလႆႈၼၼ်ႉၼေႃႈ။ မဵဝ်းၵူၼ်းပဵၼ်ၼၼ်ႉဝႃႈ ယႃႇလွတ်ႈလႆႈၵေႃႈ ၵႃႈလႆႈၵႂႃႇယႃတီႈၶဝ်ၼႆ မေႃယႃတႄႉၼမ်ဢေႃႈ။ ၵေႃႈၼၼ်ႉ ၵႃႈလႆႈၸတ်းၵၢၼ်ႁႂ်ႈလႆႈ ယိပ်းထိင်းၵၼ်ၼႆ မၼ်းတေဢမ်ႇပေႃးပၼ်ႇလီမိူၼ်ဢသူဝ်းယႃႉၵႃႈ။ ၵူၼ်းမိူင်းၼၼ်ႉ မၼ်းၵေႃႈၶၢင်ႉ မၼ်းၽၢႆႇၵႂႃႇႁူင်းယႃၼႆၵေႃႈ ၽွင်းၸုမ်းသိုၵ်းၵူဝ်းၵၢင်ႉ မႃးၵုမ်းၵမ်ၶၢဝ်းတၢင်းၸမ် 3 ပီၼႆႉ ဢၼ်လႅၵ်ႈလၢႆႈမႃးႁႅင်းၵေႃႈ ပဵၼ်လွင်ႈၵၢၼ်လူင်းတိုၼ်းၸၢဝ်းၶႄႇၶဝ်။ ယၢမ်းလဵဝ် ၼႂ်းဝဵင်းသႅၼ်ဝီၼႆႉ ၵၢၼ်လူင်းတိုၼ်းၶႄႇ ႁူမ်ႇငမ်းမႃးႁႅင်းလႄႈ ၸဝ်ႈတိုၼ်းလၢင်းၼႂ်းပိုၼ်ႉတီႈၶဝ် ယၢပ်ႇၵိၼ်းမႃးၼႆၶႃႈ။ ဢၼ်လိူဝ်မႃးၼၼ်ႉတႄႉ မီးၵၢၼ်မၢၵ်ႈမီးလႄႈ ၶဝ်ႁူမ်ႇငမ်းပႅတ်ႈတင်းမူတ်းၼၼ်ႉဝႃႈ။ လၢဝ်းပၢၼ်ႇလူင် မိူင်းၶႄႇမႃးႁႄႉၼႆၵေႃႈ မိူၼ်ၸိူင်ႉၸွမ်းသဵၼ်ႈဝီၸိူဝ်းၼႆႉ ၸင်ႇၵူၼ်းပိုၼ်ႉတီႈႁဵတ်းၵိၼ်ၸိူဝ်းၼၼ်ႉၼႆ မၼ်းဝႃႈ ပေႃးဢမ်ႇၶႂ်ႈပေႉလႆႈ ၸဝ်ႈငိုၼ်းလူင်ၶဝ် လၢဝ်းပၢၼ်ႇၶဝ် တင်းမိူင်းၶႄႇမႃးယိပ်းၵမ်ၵမ်းသိုဝ်ႈၼၼ်ႉၼႃႇ မၼ်းၵေႃႈယၢပ်ႇဢႃႈ။ ပေႃးၵၢၼ်မၢၵ်ႈမီးတႄႉ ၵူႈၼၼ်ႉၼႃႇ ၶဝ်တႄႉ မၼ်းတိုၼ်းဝႆႉၵၢၼ်မၢၵ်ႈမီးပဵၼ်ယႂ်ႇၵၼ်ၼႃႇၼေႃႈ ၶဝ်တူၺ်းႁၢင်ႈၼႃႇ။ ပၢင်တွင်ႇပၢင်လွင်ႈၼႆႉ ၶွင်ၶဝ်ပဵၼ်ၶဝ်ၵေႃႉဢွၼ်ႁူဝ်ႁဵတ်းၼႃႇ ၼၼ်ႉတႄႉ ၶဝ်ဝႃႈမီးၵႂႃႇၵူႈတီႈဢႃႈ မီးပၢင်ၶႅၵ်ႇဝႆႉ တႄႉ ၽုၺ်ႇမၢၵ်ႇၵိၼ်လွႆၼၼ်ႉၼႃႇ။ ယၢမ်းလဵဝ် ၸုမ်းသိုၵ်းၵူဝ်းၵၢင်ႉၼႆႉ ယိပ်းၵမ်ဝႆႉ သဵၼ်ႈတၢင်းၵႃႉၶၢႆ မိူင်းမၢၼ်ႈ မိူင်းၶႄႇသေ တင်ႈယူင်ႉပိူင်ၽွင်းငမ်း ဢုပ်ႉပိူင်ႇဝႆႉ ၸွမ်းပိုၼ်ႉတီႈလၢႆတီႈ ၼင်ႇ ၸႄႈဝဵင်းလဝ်ႉၵၢႆႇ၊ ၸႄႈဝဵင်းၵုၼ်လူင်၊ ၸႄႈဝဵင်းၵုတ်ႉၶၢႆ၊ ၸႄႈဝဵင်းသႅၼ်ဝီ ၸိူဝ်းၼႆႉ။ လိူဝ်ၼၼ်ႉ ၽၢႆႇၼွၵ်ႈဝဵင်းလႃႈသဵဝ်ႈ ဝဵင်းမူႇၸေႊ ၶဝ်ႈတူင်ႉၼိုင်ပႃး ၼႂ်းၸႄႈဝဵင်းမိူင်းယႆ လႄႈ ၸႄႈဝဵင်းသီႇပေႃႉ ၸိူဝ်းၼႆႉၵမ်ႈၽွင်ႈ။ ၸွမ်းပိုၼ်ႉတီႈၸိူဝ်းၼႆႉသမ်ႉ ၵၢၼ်လူင်းတိုၼ်း ၸဝ်ႈပၢႆးမၢၵ်ႈမီးၶႄႇ ဢၼ်ယႃႉၶူဝ်းငဝ်ႈတိုၼ်းသၽႃႇဝသေ တုမ်ႉတိူဝ်ႉမႄႈၼမ်ႉတိုၵ်း ႁႂ်ႈလွၵ်းၼႃးၵူၼ်းမိူင်းၵေႃႈ မီးတင်းၼမ်ၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ယူႇၶႃႈဢေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ ၶႃႈႁဝ်း ၶုၼ်ၶိင်းၶႃႈဢေႃႈ။ မႂ်ႇသုင်ၶႃႈ။